မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးၸဝ်ႈၸၢႆးသိင်ႇႁႃၼဝတ်ႉၵုမၢၼ်း လႆႈဢွၼ်ၶႃႈဝၢၼ်ႈၵူၼ်းမိူင်းမၼ်းၸၢႆး ဢွၵ်ႇၵႂႃႇႁႃတီႈယူႇမႂ်ႇ တႃႇတေတႄႇသၢင်ႈဝၢၼ်ႈသၢင်ႈမိူင်းမႂ်ႇၼႆယဝ်ႉ။ ႁႃတၢၼ်ႇလႂ်ၵေႃႈ ပႆႇမီးတီႈထုၵ်ႇဢူၵ်းထုၵ်ႇၸႂ်မၼ်းၸၢႆး။ မိူဝ်ႈႁွတ်ႈထိုင်ႁိမ်းၽင်ႇၼမ်ႉၶူင်းတီႈၼိုင်ႈ ၸဝ်ႈၸၢႆးသိင်ႇႁႃၼဝတ်ႉၵုမၢၼ်း လႆႈထူပ်းႁၼ်ၼၵႃး ၽၢၼ်ႇႁၢင်ႈပဵၼ်ၵူၼ်းၼုင်ႈၶူဝ်းၶၢဝ်သေ ပႆမႃးတၵ်ႉမၼ်းၸဝ်ႈ။ မိူဝ်ႈၼၵႃးႁူႉထိုင်ၼႂ်းၵၢင်ၸႂ်ၸဝ်ႈၸၢႆးလႄႈ ၵူၼ်းဝၢၼ်ႈၵူၼ်းမိူင်းယဝ်ႉ မၼ်းလႆႈလၢတ်ႈၼႄလွင်ႈတႄႉတီႈၶဝ်ဝႃႈ မၼ်းပဵၼ်ၼၵႃး ၸင်ႇလႆႈပၼ်တၢင်းႁၼ်ထိုင်မၼ်းၸၢႆးဝႃႈ မၼ်းတၵ်းႁူႉႁၼ်တီႈဢၼ်လီသၢင်ႈဝၢၼ်ႈသၢင်ႈမိူင်းလႄႈ ပဵၼ်တီႈဢၼ်သႃႇယႃႇၵတ်းယဵၼ်တိူဝ်းတွၼ်း တႃႇၵူၼ်းဝၢၼ်ႈၵူၼ်းမိူင်း။ ၵူၺ်းၵႃႈ မၼ်းၸဝ်ႈမီးၶေႃႈလႅၵ်ႈလၢႆႈၶေႃႈၼိုင်ႈ။ ၶေႃႈလႅၵ်ႈလၢႆႈၼၼ်ႉၵေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ပၼ်ၶေႃႈမၼ်ႈၵႅၼ်ႇမၼ်း။ မိူဝ်ႈတႄႇဝၢၼ်ႈတႄႇမိူင်းယဝ်ႉ မိူဝ်ႈယူႇသဝ်းၵိၼ်ၵၼ်ယဝ်ႉ ႁႂ်ႈၵူၼ်းမိူင်းတင်းမူတ်း ႁၵ်ႉသႃသိၼ်ထမ်းႁႂ်ႈမၼ်ႈၵႅၼ်ႇ လႄႈ လူဝ်ႇလႆႈလူႇလႆႈတၢၼ်းပၼ်မၼ်းၸဝ်ႈတႃႇသေႇ။ ၸဝ်ႈၸၢႆးလႄႈၵူၼ်းဝၢၼ်ႈၵေႃႈ ယွမ်းႁပ်ႉၶေႃႈလႅၵ်ႈလၢႆႈမၼ်းၸဝ်ႈသေ ၼၵႃးၸင်ႇလႆႈၸီႉၵႂႃႇတီႈပႃႇထိူၼ်ႇလူင်ဢၼ်ၼိုင်ႈ ဢၼ်မီးယိမ်းမႄႈၼမ်ႉၵူၵ်း လႄႈ ယိမ်းတိၼ်လွႆလူင်။ လၢတ်ႈၼႄတီႈၶဝ်ဝႃႈ ပဵၼ်တီႈဢၼ်လီၶႅမ်ႉၼႃႇ တႃႇတႄႇဝၢၼ်ႈတႄႇမိူင်း။ ၼၵႃးလၢတ်ႈပၼ်တီႈၶဝ်ယဝ်ႉသေ ႁၢႆလၢႆၵႂႃႇၵမ်းလဵဝ်။ ၸဝ်ႈၸၢႆးသိင်ႇႁႃၼဝတ်ႉၵုမၢၼ်း လႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပႃးၵၼ်ၵႂႃႇပိုၼ်ႉတီႈ တီႈလိၼ်တီႈၼၼ်ႈယဝ်ႉ ၸွႆႈၵၼ်သၢင်ႈဝၢၼ်ႈသၢင်ႈမိူင်း တေႃႇပေႃးယဝ်ႉ လႄႈ ၸဝ်ႈၸၢႆးပဵၼ်ၶုၼ်ႁေႃၶမ်းပႃးဢွၼ်တၢင်းသုတ်း ၽွမ်ႉတင်းတင်ႈၸိုဝ်ႈမိူင်းဝႃႈ ယူဝ်းၼူၵ်ႉၼၢၵ်ႈ ၽၼ်းသိင်ႇႁႃၼဝတ်ႉ ပိူဝ်ႈပဵၼ်တီႈၼပ်ႉယမ်ၶွင်ၶုၼ်ႁေႃၶမ်းလႄႈၵူၼ်းမိူင်း လႄႈ ၶိူဝ်းၼၵႃး။ တင်ႈတႄႇၼၼ်ႉမႃး မိူင်းယူဝ်းၼူၵ်ႉၼၢၵ်ႈၵေႃႈ လႆႈၶိုၼ်ႈယႂ်ႇႁိူဝ်ႈႁိူင်းမႃး ပၢၼ်ၼိုင်ႈယဝ်ႉသိုပ်ႇပၢၼ်ၼိုင်ႈ ႁဵတ်းႁႂ်ႈၶၢဝ်းယၢမ်းပူၼ်ႉၵႂႃႇ 450 ပီ။ ၶဝ်ႈယူႇၼႂ်းပၢၼ်ၶုၼ်ႁေႃၶမ်း ၽယႃးမႁႃႇၸႆးၶျၼႃႉ ဢူင်ค์ထီႉ 45 ၶွင်မိူင်းယူဝ်းၼူၵ်ႉၼၢၵ်ႈ။ ၵႂၢမ်းမၼ်ႈၵႅၼ်ႇၵူၼ်းမိူင်း တီႈမီးတေႃႇၼၵႃးၼၼ်ႉၵေႃႈ ႁၢႆလၢႆၵႂႃႇၵမ်းလွႆးလွႆး။ မီးမႃးၼင်ႇဝၼ်းၼိုင်ႈ ၵူၼ်းဝၢၼ်ႈလႆႈၵႂႃႇႁႃပႃတီႈမႄႈၼမ်ႉၵူၵ်း တၢင်းလင်မူႇဝၢၼ်ႈၶဝ်ၸိူဝ်းၼၼ်ႉ မိူၼ်ၼင်ႇၵူႈဝၼ်းဝၼ်းဢၼ်ပူၼ်ႉမႃး။ ၵူၺ်းၵႃႈမိူဝ်ႈၼႆႉတႄႉ ပဵၼ်ဢၼ်လၢၵ်ႇလၢႆးတႄႉတႄႉ ယွၼ်ႉၵူၼ်းဝၢၼ်ႈၺွပ်းလႆႈပႃယဵၼ်ႇၽိူၵ်ႇတူဝ်ၼိုင်ႈ။ မၼ်းလၢၵ်ႇလၢႆးၼႃႇ မၼ်းဢမ်ႇမိူၼ်ပႃယဵၼ်ႇတၢင်ႇတူဝ်။ မၼ်းမီးလမ်းတူဝ်ပဵၼ်သီၽိူၵ်ႇ လႄႈ ယႂ်ႇတၢၼ်ႇတူၼ်ႈမၢၵ်ႇဢုၼ် တၢင်းယၢဝ်းမီးပဵၼ်မွၵ်ႈ 7 ဝႃး။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇဢွၼ်ၵၼ်ဢဝ်ပႃယဵၼ်ႇတူဝ်ၼၼ်ႉ မိူဝ်းၼႄပၼ်ၸဝ်ႈဝၢၼ်ႈၸဝ်ႈမိူင်းၶဝ်သေ ၸဝ်ႈမိူင်းၵေႃႈ လႆႈသင်ႇႁႂ်ႈဢဝ်ပႃယဵၼ်ႇၶၢဝ်တူဝ်ၼၼ်ႉ ၵႂႃႇၸႅၵ်ႇပၼ်ၵူၼ်းဝၢၼ်ႈႁႂ်ႈၸေးၵၼ်ၵူႈႁိူၼ်း။ ဢဝ်ၼိူဝ်ႉမၼ်းၵႂႃႇၸႅၵ်ႇပၼ်ၵူၼ်းဝၢၼ်ႈႁႂ်ႈၸေးၵၼ်ၵူႈႁိူၼ်း။ ၵူၼ်းဝၢၼ်ႈၵေႃႈ လႆႈၶႃႈတၢႆပႃယဵၼ်ႇၽိူၵ်ႇသေ ဢဝ်ၼိူဝ်ႉမၼ်းၸႅၵ်ႇပၼ်ၵၼ်ပေႃးၸေးႁိူၼ်း။ မိူဝ်ႈၼၼ်ႉ မီးၼၢင်းမႄႈမၢႆႈတႃမွတ်ႇၵေႃႉၼိုင်ႈ ဢမ်ႇမီးလုၵ်ႈမီးလၢၼ် ၸိုင်ဢမ်ႇမီးၽႂ်ၶုၵ်းၸႂ်လႆႈ ဢဝ်ၼိူဝ်ႉပႃယဵၼ်ႇၵႂႃႇပၼ်မၼ်းၵိၼ်။ ၽိူဝ်ႇထိုင်ၵၢင်ၶမ်ႈမႃး ၵူၼ်းဝၢၼ်ႈၵူႈလင်ၶႃးႁိူၼ်းၵေႃႈ ၵိၼ်ၼိူဝ်ႉပႃယဵၼ်ႇပဵၼ်ဝၢၼ်ပဵၼ်မၼ်း လိူဝ်ဝႆႉမႄႈမၢႆႈတႃမွတ်ႇၵေႃႉၼၼ်ႉၵူၺ်း ဢၼ်ဢမ်ႇလႆႈၵိၼ်ၸိူင်ႉၼင်ႇပိူၼ်ႈ။ ၵူၺ်းၵႃႈ ၸွင်ႇၵူၼ်းဝၢၼ်ႈသမ်ႉႁူႉႁိုဝ်ဝႃႈ ပႃယဵၼ်ႇၽိူၵ်ႇတီႈၶဝ်ၵိၼ်ယူႇၼၼ်ႉ ပဵၼ်လုၵ်ႈၼၵႃးလူင် ၼႂ်းမႄႈၼမ်ႉၶူင်း တီႈၽၢၼ်ႇႁၢင်ႈမႃးလႄႇလဵၼ်ႈၼိူဝ်မိူင်းၵူၼ်း လႄႈ ၼႂ်းၶမ်ႈၶိုၼ်းၼၼ်ႉလႄႈ မိူဝ်ႈၼၵႃးၵေႃႉပဵၼ်ပေႃႈႁူႉၶၢဝ်ႇဝႃႈ လုၵ်ႈၸၢႆးမၼ်း ထုၵ်ႇၵူၼ်းမိူင်းယူဝ်းၼူၵ်ႉၼၢၵ်ႈ ၽိင်ႈၼၶွၼ်း ၶႃႈႁႅမ်တၢႆ ပၢႆဢဝ်ၼိူဝ်ႉ ၸႅၵ်ႇပၼ်ၵၼ်ပေႃးၸေးတင်းမိူင်းသေ ၼၵႃးၵေႃႉပဵၼ်ပေႃႈၵေႃႈ ၸႂ်လမ်ႁႅင်းၼႃႇ။ တဵင်ႈၶိုၼ်းၼၼ်ႉ ၼၵႃးၸင်ႇႁဵတ်းႁႂ်ႈၽႅၼ်ႇလိၼ်ဝႆ ႁႅင်းႁႅင်းသၢမ်ပွၵ်ႈ ႁဵတ်းႁႂ်ႈမိူင်းယူဝ်းၼၵ်ႉၼၶွၼ်း တႅၵ်ႇယၢႆႈတၢႆၸူမ် ႁူမ်ႈပႃးၵူၼ်းဝၢၼ်ႈၵူၼ်းမိူင်း လူမ်ႇလူင်းမႄႈၼမ်ႉတင်းမူတ်း လိူဝ်ဝႆႉႁိူၼ်းမႄႈမၢႆႈတႃမွတ်ႇၼၼ်ႉၵေႃႉလဵဝ် လႄႈတင်းမႄႈမၢႆႈ တီႈဢမ်ႇလႆႈၵိၼ်ၼိူဝ်ႉပႃယဵၼ်ႇၽိူၵ်ႇၸိူင်ႉၼင်ႇပိူၼ်ႈ။ ၵူၼ်းၸိူဝ်းၼၼ်ႉၵေႃႈ လႆႈၸူမ်လူင်းၵႂႃႇတႂ်ႈၼမ်ႉၼၼ်ႉသေ ယဵၼ်းပဵၼ်ၵေႃႇၵၢင်ၼမ်ႉ။ ၵူၼ်းပၢၼ်မႂ်ႇၼၼ်ႉ ၸင်ႇႁွင်ႉဝႃႈ ၵေႃႇမႄႈမၢႆႈ။ ၼွင်ၼမ်ႉလူင်ၼၼ်ႉ ႁွင်ႉဝႃႈ ဝဵင်းၼွင်လူမ်ႇ ၼႆယူႇ ယဝ်ႉ။